တွင်းလၢႆးမိုဝ်းၼႃႇ လၢႆးမိုဝ်းႁႃႉ။ ပပ်ႉၽွင်ႈၼႃႇ။ ၽႂ်ၵေႃႈၶႂ်ႈႁၼ်ၼႆႉ ပေႃးၵႂႃႇႁွတ်ႈလႆႈ ပဵၼ်ၶီႈၽုၼ်ႇလႆႈလႆႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ၊ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈတေဢဝ်ယႃႈယႃလီ မႃးလၢတ်ႈၼႄၶႃႈ၊ ယႃႈယႃလီၶႃႈ။ ဢီႈယႃႈလီ ဢီႈယႃႈလီၼႆႉ ၵႃႈၵေႃႈဢမ်ႇၵႃႈ၊ ၵူၺ်းၵႃႈ ပေႃးၵိၼ်ၵူႈဝၼ်းၼႆႉ ဢၵျူဝ်းယႂ်ႇထူၼ်ႈဢႃႈ၊ ၽွၼ်းလီမီးၼမ်တႄႉတႄႉ။ မႃးယဝ်ႉၶႃႈ ဢီႈယႃႈလီၶႃႈ ဢီႈယႃႈလီ။ ဢၼ်ၼႆႉၶႃႈ ဢီႈယႃႈလီ၊ ၵူၺ်းၵႃႈ လူဝ်ႇလႆႈတူမ်ႈၵိၼ်ၼႃႈ၊ လူဝ်ႇလႆႈတူမ်ႈၵိၼ်၊ တူမ်ႈသုၵ်းသုၵ်းၶႃႈၼႆႉ၊ တူမ်ႈသုၵ်းသုၵ်းၶႃႈ။ ပေႃးတူမ်ႈသုၵ်းသုၵ်းဢႃႈၼႆ မႃးၵွၵ်းၵိၼ်ၼႃႈ၊ ၵိၼ်ၼိုင်ႈဝၼ်း သၢမ်လုၵ်ႈ သၢမ်လုၵ်ႈၶႃႈၼႃႈ၊ ၵိၼ်ၵူႈဝၼ်း ၵူႈဝၼ်း။ ပေႃးဝႃႈ ၵိၼ်ၼိုင်ႈဝၼ်းသၢမ်လုၵ်ႈ ၵိၼ်ၼိုင်ႈဝၼ်းသၢမ်လုၵ်ႈ ပေႃးဝႃႈ ၵမ်းထွမ်ႇတူၺ်းသဵင်ၵွၼ်ႇ၊ ၸွင်ႇသဵင်ပႆႇမႃး ပႆႇမႃး ထွမ်ႇတူၺ်းၵမ်း။ တွင်းပႆႇမီးသဵင်ၶႃႈ ထွမ်ႇတူၺ်းၵွၼ်ႇ။ ၵိၼ်ၼိုင်ႈဝၼ်းသၢမ်လုၵ်ႈ သၢမ်လုၵ်ႈၶႃႈၼႃႈ၊ ၵိၼ်ၵူႈဝၼ်း ၵူႈဝၼ်း။ ပေႃးဝႃႈ ၵိၼ်ၼိုင်ႈဝၼ်းသၢမ်လုၵ်ႈ ၵိၼ်ၼိုင်ႈဝၼ်းသၢမ်လုၵ်ႈ ပေႃးဝႃႈ ၵမ်းထွမ်ႇတူၺ်းသဵင်ၵွၼ်ႇ၊ ၸွင်ႇသဵင်ပႆႇမႃး ပႆႇမႃး ထွမ်ႇတူၺ်းၵမ်း။ ပေႃးဝႃႈ ပေႃးၶႂ်ႈႁႂ်ႈပဵၼ်ဢီႈယႃႈလီၼႆ လူဝ်ႇလႆႈတူမ်ႈႁႂ်ႈၵိၼ်ၶႃႈၼႃႈ။ ပေႃးၶႂ်ႈႁႂ်ႈမၼ်းပဵၼ်ယႃႈလီ လူဝ်ႇလႆႈတူမ်ႈႁႂ်ႈၵိၼ်။ တူမ်ႈသုၵ်းသုၵ်းၶႃႈၼႃႈ၊ တူမ်ႈသုၵ်းသုၵ်း။ ၵိၼ်ၼိုင်ႈဝၼ်းသၢမ်လုၵ်ႈ၊ ၵိၼ်ၵူႈဝၼ်းၵူႈဝၼ်း။ ပေႃးဝႃႈမၼ်းတဵမ် 7 ဝၼ်းယဝ်ႉၼႆ ၽွၼ်းလီတေလႆႈဢေႃႈၶႃႈ။ ပေႃးတဵမ် 7 ဝၼ်းဢေႃႈ လႆႈၽွၼ်းလီဢေႃႈ။ ပေႃးဝႃႈၵိၼ်ၵူႈဝၼ်းၵူႈဝၼ်း ၵိၼ်ၼိုင်ႈဝၼ်းသၢမ်လုၵ်ႈ ၶႆႇၵႆႇတူမ်ႈၶႃႈ၊ ၶႆႇၵႆႇတူမ်ႈ။ ၵိၼ်ၶႆႇၵႆႇတူမ်ႈ ၼိုင်ႈဝၼ်းသၢမ်လုၵ်ႈ၊ ၵိၼ်ၵူႈဝၼ်းၵူႈဝၼ်း။ ပေႃးဝႃႈမၼ်းတဵမ် 7 ဝၼ်းၼႃႈၼႆ ၽွၼ်းလီမၼ်းတေလႆႈသင်ၼႆၼႃႈ၊ ထွမ်ႇတူၺ်းၶႃႈၼႃႈ၊ ၶႃႈတေလၢတ်ႈၼႄ။ ၵူၼ်းဢၼ်ၶၢၼ်ႉတူင်ႉၶၢၼ်ႉၼိုင်ၼႆၶႃႈဝႃႈ၊ ၵူၼ်းၶၢၼ်ႉတူင်ႉၶၢၼ်ႉၼိုင် ၶၢၼ်ႉလုၵ်ႉၶၢၼ်ႉၼင်ႈ တိၼ်ၼၵ်းမိုဝ်းၼၵ်းၸိူဝ်းၼႆႉ ၼမ်ႉၼၵ်းတူဝ်ၼမ်ၸိူဝ်းၼႆႉ တူဝ်ၶိင်းၼၵ်း ၼၵ်းတူဝ်ၼၵ်းၸႂ် ၼၵ်းတူဝ်ၼၵ်းၶိင်း ၼၵ်းတိၼ်ၼၵ်းမိုဝ်းၸိူဝ်းၼႆႉ ပေႃးၵိၼ်ဢၼ်ၼႆႉႁၢႆၶႃႈၼၼ်ႉၼႃႇ။ ပေႃးၵိၼ်ဢၼ်ၼႆႉတူၺ်းႁၢႆဢႃႈ၊ ပေႃးၵိၼ်ဢၼ်ၼႆႉႁၢႆဢႃႈ။ မိူၼ်ၼင်ႇၵႆႇၼၼ်ႉၼႃႇ၊ ၵႆႇၼႆႉလႅတ်းယူႇတႃႇသေႇလူး၊ ၵႆႇၼႆႉလႅတ်းတႃႇသေႇဢႃႈ၊ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ၊ ၵႆႇၼႆႉလႅတ်းတႃႇသေႇဢႃႈ။ ၶေႃႈထီႉၼိုင်ႈ တိၼ်ၼၵ်းမိုဝ်းၼၵ်း ၼမ်ႉၼၵ်းတူဝ်ၼမ်ပူၼ်ႉ ၼၵ်းတူဝ်ၼၵ်းၶိင်းပူၼ်ႉ၊ တိၼ်ၼၵ်းမိုဝ်းၼၵ်း ၼၵ်းတူဝ်ၼၵ်းၶိင်းၼႆႉႁၢႆဢႃႈၼေႃႈ။ ၶေႃႈထီႉၼိုင်ႈ။ ၶေႃႈထီႉသွင် ႁဵတ်းႁႂ်ႈလုပ်ႇႁဝ်းၵႅၼ်ႇၶႅင်ၶႃႈဢႃႈ၊ ႁဵတ်းႁႂ်ႈလုပ်ႇႁဝ်းၵႅၼ်ႇၶႅင်။ မိူၼ်ၸိူင်ႉၼင်ႇဝႃႈ ပဵၼ်ႁူဝ်ၶဝ်ႇၸဵပ်းႁႃႉ၊ ဢမ်ႇမီးႁႅင်းမိုဝ်းႁႃႉ၊ ဢမ်ႇမီးႁႅင်းၶႅၼ်ႁႃႉ၊ ႁႅင်းတိၼ်ႁႅင်းမိုဝ်းၵေႃႈလဵၵ်ႉၼႃႇ ဢမ်ႇယႂ်ႇၼႃႇ။ ပေႃးလႆႈၵိၼ် ပေႃးၵိၼ်ၸိူင်ႉၼႆတႄႉ ႁႂ်ႈလုပ်ႇႁဝ်းၼႆႉၵႅၼ်ႇၶႅင်ၼႃႇ။ ပေႃးလုပ်ႇႁဝ်းၵႅၼ်ႇၶႅင်ၵေႃႈ လုပ်ႇၸဵပ်း ဢၼ်ႁူဝ်ၶဝ်ႇၸဵပ်းၸိူင်ႉၼႆၵေႃႈႁၢႆဢႃႈ၊ ဢၼ်ပဵၼ်လုပ်ႇၸဵပ်း လုပ်ႇၵပ်း လုပ်ႇတေႃႇႁဝ်းၸိူင်ႉၼၼ်ၵေႃႈႁၢႆ ပေႃးၸဵပ်း။ ယဝ်ႉၵေႃႈ လုပ်ႇႁဝ်းတေလႆႈၵႅၼ်ႇၶႅင်ၶႃႈ၊ လုပ်ႇႁဝ်းတေၵႅၼ်ႇၶႅင် မီးႁႅင်းၶႃႈၼႃႇ။ လုပ်ႇႁဝ်းၵႅၼ်ႇၶႅင် ႁဝ်းၵေႃႈမီးႁႅင်း။ ၶေႃႈထီႉသၢမ် ဢွၵ်းဢေႃလီၶႃႈဢႃႈ။ ပေႃးၵိၼ်ၼိုင်ႈဝၼ်းသၢမ်လုၵ်ႈ သၢမ်လုၵ်ႈၼႆႉ ၶႆႇၵႆႇတူမ်ႈၼႆႉၶႃႈၼႃႇ၊ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ၊ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ၊ ၺၢၼ်ႇလႅတ်း ပိင်ႇၺႃႇလႅတ်း၊ ဢွၵ်းဢေႃလႅတ်း ၺၢၼ်ႇပိင်ႇၺႃႇလႅတ်း၊ ၺၢၼ်ႇလီ ပိင်ႇၺႃႇလီ၊ ဢွၵ်းဢေႃလီၼႆၶႃႈဝႃႈ။ ၵိၼ်ၵူႈဝၼ်းၵူႈဝၼ်းၶႃႈၼႃႇ ဝၼ်းသၢမ်လုၵ်ႈ။ ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်းၼႆႉ ၶႅၼ်းလူဝ်ႇၵိၼ်ၼႃႇၼေႃႈ လူဝ်ႇႁဵၼ်းၼင်ႇ လူဝ်ႇႁဵၼ်းလိၵ်ႈလၢႆးၼေႃႈ။ ၵူၼ်းလူင်ၶႃႈ လူဝ်ႇၼပ်ႉလူဝ်ႇတွၵ်ႇ လူဝ်ႇဝူၼ်ႉလူဝ်ႇၸဵၼ်းၸႃးၼႃႇ လူဝ်ႇလႆႈၵိၼ်ၵူႈၵေႃႉၶႃႈၼႆႉ။ ၵႃႈၵေႃႈဢမ်ႇၵႃႈ ၵိၼ်ၼိုင်ႈဝၼ်းသၢမ်လုၵ်ႈ သၢမ်လုၵ်ႈၶႃႈ တူမ်ႈႁႂ်ႈၵိၼ်ၼႃႇ။ ပေႃးတိုၼ်ႇမႃးၵေႃႈ တူမ်ႈသုၵ်းသုၵ်းၵေႃႈ ၼင်ႈၵိၼ်ၼႃႇ ၼႃႇ ၵိၼ်ၼိုင်ႈဝၼ်းသၢမ်လုၵ်ႈ သၢမ်လုၵ်ႈ ၵိၼ်ၸဝ်ႉၸဝ်ႉၶႃႈ။ ပေႃးတိုၼ်ႇမႃးၵေႃႈ တူမ်ႈသုၵ်းသုၵ်းၵေႃႈ ၵိၼ်မူတ်းမူတ်း သၢမ်လုၵ်ႈၼႆႉၼႃႇ ၵိၼ်သၢမ်လုၵ်ႈ။ ပေႃးတိုၼ်ႇမႃးၵၼ်ၸဝ်ႉၵေႃႈ ၵိၼ်ၵမ်းလဵဝ် ၵိၼ်ၵပ်းၶဝ်ႈၵေႃႈလႆႈၼႃႇ ၵိၼ်ၵပ်းၶဝ်ႈၵေႃႈလႆႈၼႃႇ ၵိၼ်ၼိုင်ႈဝၼ်းသၢမ်လုၵ်ႈၼႆႉၼႃႇ။ ၶေႃႈထီႉသၢမ်ၼႆႉ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီဝႃႈ ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်းၶႃႈ။ ၶေႃႈထီႉသၢမ် ၶေႃႈထီႉသီႇၶႃႈ ဢၵျူဝ်းႁမ်ႉ ၶေႃႈထီႉသီႇႁမ်ႉ လိူတ်ႈလီလူမ်းလီၼႆၶႃႈဝႃႈ လိူတ်ႈလီလူမ်းလီ ပဵၼ်ယႃႈလိူတ်ႈတူၺ်းတူဝ်ၶႃႈၼႆႉ ပဵၼ်ယႃႈလိူတ်ႈႁႅင်းတူဝ် ၵၼ်ႇတေႃးၶႃႈ ပဵၼ်ယႃႈလိူတ်ႈႁႅင်းတူဝ် ပေႃးၽႂ်ႁႅင်းဢေႇ ပေႃးၽႂ်ႁႅင်းဢေႇ ႁႅင်းလိူတ်ႈၸၢင်ၼႃႇ ပဵၼ်လိူတ်ႈၸၢင် သူပ်းၵေႃႈဢမ်ႇၶွင်ႇ ၵႅမ်ႈၵေႃႈဢမ်ႇၶွင်ႇ ႁိူဝ်ႇတိၼ်ႁိူဝ်ႇမိုဝ်းၵေႃႈဢမ်ႇမီး ၽႃႇတိၼ်ၽႃႇမိုဝ်း ၽိူၵ်ႇလိူင်ဝႆႉ ပေႃးၼႆတႄႉ လူဝ်ႇလႆႈတူမ်ႈၵိၼ်ၶႃႈ။ ပေႃးတူမ်ႈၵိၼ် ၼိုင်ႈဝၼ်းသၢမ်လုၵ်ႈ သၢမ်လုၵ်ႈတႄႉ ၽႃႇတိၼ်ၽႃႇမိုဝ်းၵေႃႈ လႅင်ၸွင်ႇႁွင်ႉဝႆႉ ၵႅမ်ႈၵေႃႈ ၶွင်ႇသွင်ႁွင်ႇဝႆႉ သီႇသူပ်းၵေႃႈ လႅင်ၸွင်ႇႁွင်ႉဝႆႉ ၵမ်းလဵဝ်ၶႃႈၼႃႇ။ ၼႆၶႃႈ ပဵၼ်ယႃႈလိူတ်ႈႁႅင်းတူဝ်ၶႃႈၼႆႉ လူဝ်ႇၵိၼ်ၵူႈဝၼ်းၼႃႇ။ ၼိုင်ႈဝၼ်းၼႆႉ ၵိၼ်သၢမ်လုၵ်ႈၶႃႈၼႃႇ။ ၵိၼ်တႄႉတႄႉၶႃႈ ၵိၼ်ၼမ်ၼမ်ၶႃႈ။ ၵိၼ်ၼိုင်ႈဝၼ်းသၢမ်လုၵ်ႈ သၢမ်လုၵ်ႈ ပဵၼ်ယႃႈလီၶႃႈ။ ယႃႈလိူတ်ႈႁႅင်းတူဝ်ၶႃႈၼႆႉ ဢၼ်ၼႆႉ ယႃႈလိူတ်ႈႁႅင်းတူဝ် ဢၼ်လီလိူဝ်ပိူၼ်ႈ ၶႆႇၵႆႇတူမ်ႈၶႃႈ တူမ်ႈႁႂ်ႈၵိၼ်ၼေႃႈ။ ပေႃးတူမ်ႈ ၸင်ႇၵွႆႈပဵၼ်ယႃႈ ပေႃးဢမ်ႇတူမ်ႈၼႆ ဢမ်ႇပဵၼ်ယႃႈၼႃႇ။ လူဝ်ႇလႆႈတူမ်ႈ တူမ်ႈၵိၼ်ၼႃႇ တူမ်ႈၵိၼ် ယဝ်ႉၵေႃႈ ၶေႃႈထီႉႁႃႈၶႃႈ။ ၶေႃႈထီႉႁႃႈၼႆႉ သၢႆတႃလီၼႃႇၶႃႈ။ ၶေႃႈထီႉႁႃႈၼႆႉ သၢႆတႃလီ။ ၶေႃႈထီႉႁႃႈ သၢႆတႃလီ ပေႃးဝႃႈပဵၼ်တႃမူဝ်း တႃၽၢင် တႃတေႃႇ တႃဢမ်ႇႁၼ်လီၼေႃႈ တႃမူဝ်း တႃၽၢင် တႃတေႃႇ ပေႃးၼႆ ၵိၼ်ၶႆႇၵႆႇၼႆႉၶႃႈ။ ပေႃးၵိၼ်ၶႆႇၵႆႇၼႆႉ တႃမူဝ်း တႃၽၢင် တႃတေႃႇၵေႃႈႁၢႆဢႃႉ။ ယဝ်ႉၵေႃႈ သၢႆတႃလီၶႃႈ။ ပေႃးၵိၼ်ၶႆႇၵႆႇၼႆႉ သၢႆတႃလီၶႃႈ။ ၵိၼ်ၶႆႇၵႆႇ ၼိုင်ႈဝၼ်းသၢမ်လုၵ်ႈ သၢမ်လုၵ်ႈၼႃႇ။ ပေႃးၵိၼ်ၶႆႇၵႆႇၼႆႉ သၢႆတႃလီၼႆၶႃႈဝႃႈၼႃႇ သၢႆတႃလီ။ ၶေႃႈထီႉၼိုင်ႈ ၼၵ်းတိၼ် ၼၵ်းမိုဝ်း ၼၵ်းတူဝ် ၼၵ်းၶိင်း ၶၼ်ႉတူင်ႉ ၶၼ်ႉၼိုင် ၸိူဝ်းၼၼ်ႉႁၢႆၼႃႇ။ ၼမ်ႉၼၵ်း ၼမ်ပူၼ်ႉ ၸိူဝ်းၼၼ်ႉၼႃႇ ပေႃးၵိၼ်ၼႆႉ တေယွမ်းလူင်း။ ယဝ်ႉၵေႃႈ တေပဵၼ်ၵူၼ်းလႅတ်းၼႃႇ။ လႅတ်းမိူၼ်ၸိူင်ႉၵႆႇၼႃႇ ၵႆႇၼႆႉလႅတ်းတႃႇသေႇလူးၼေႃႈ။ ၵႆႇၼႆႉလႅတ်းဢႃႉ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ။ ၶေႃႈထီႉသွင် လုပ်ႇၵႅၼ်ႇၶႅင်ၶႃႈ။ လုပ်ႇႁဝ်းၵႅၼ်ႇၶႅင်။ ၶေႃႈထီႉသၢမ် ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ။ ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်းၶႃႈ။ ဢွၵ်းဢေႃလီ ဢွၵ်းဢေႃလီ ၺၢၼ်ႇလီ ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်းၶႃႈ။ ၶေႃႈထီႉသီႇ လိူတ်ႈလီၼႃႇၶႃႈဝႃႈ။ ၶေႃႈထီႉသီႇၼႆႉ ပဵၼ်ယႃႈလိူတ်ႈႁႅင်းတူဝ်ၶႃႈၼႆႉ။ ယႃႈလိူတ်ႈႁႅင်းတူဝ် ၵိၼ်ယဝ်ႉၵေႃႈ ပဵၼ်ယႃႈလိူတ်ႈလီ ယႃႈလိူတ်ႈႁႅင်းတူဝ်။ ၶေႃႈထီႉႁႃႈ သၢႆတႃလီၼႃႇၶႃႈဝႃႈၼႃႇ သၢႆတႃလီ မီးဢၵျူဝ်းၼမ်လူင်ၼမ်လၢင် ၵူၺ်းၵႃႈ ဢဝ်မိူဝ်ႈၼႆႉ ဢၢၼ်ႇၼႄႁႃႈၶေႃႈၵွၼ်ႇၼႃႇ။ မိူဝ်ႈၼႆႉ ဢၢၼ်ႇၼႄႁႃႈၶေႃႈ ပေႃးတၢင်ႇဝၼ်းၵေႃႈ မႃးဢၢၼ်ႇထႅင်ႈၼႃႇ။ မိူဝ်ႈၼႆႉ လၢတ်ႈၼႄဢၵျူဝ်းလႆႈႁႃႈၶေႃႈ။ ၽွၼ်းလီမီးႁႃႈမဵဝ်း ဢမ်ႇၵႃး မီးထႅင်ႈတင်းၼမ်ဢႃႉ။ ပေႃးၵိၼ်ၶႆႇၵႆႇတူမ်ႈ တူမ်ႈသုၵ်းသုၵ်းၼႃႇ တူမ်ႈသုၵ်းသုၵ်း ယဝ်ႉၵေႃႈၵိၼ် ၵိၼ်ၼိုင်ႈဝၼ်းသၢမ်လုၵ်ႈ သၢမ်လုၵ်ႈၶႃႈ။ ပဵၼ်ဢီႈယႃႈလီၶႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။ ၶႆႇၵႆႇတူမ်ႈၶႃႈ မႂ်ႇသုင်ၶႃႈ။ ၶႆႇၵႆႇတူမ်ႈ ပဵၼ်ဢီႈယႃႈလီၶႃႈ။ တူမ်ႈၵိၼ်ၵူႈဝၼ်းၵူႈဝၼ်းၶႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။ လၢတ်ႈယဝ်ႉဝႃႈ ဢီႈယႃႈလီ။ ၵမ်းၼႆႉ လွင်ႈဢီႈယႃႈလီ လႆႈလၢတ်ႈၵႂႃႇယဝ်ႉၼႆ ၵမ်းၼႆႉ တေသိုပ်ႇၵႂႃႇထႅင်ႈ။ ၽႂ်လႂ်တေမႃးထၢမ်တူၺ်း မၢႆၽူင်းၸွင်ႇလီၼႆၼႃႇ ထၢမ်တူၺ်းလႄႈ ၵမ်းၼႆႉတႄႉ မၢႆၽူင်းၶႃႈၼႆႉ ၸွင်ႇလီ မၢႆၽူင်းၶႃႈၼႆႉ ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေးၼႆ ထၢမ်လႆႈၶႃႈ။ ၵပ်းသိုပ်ႇမႃးတၢင်းပိူဝ်းထူဝ်းၼႃႇ။ ၶႃႈၼႃႈ ၵူတ်းသျႄးႁႂ်ႈၵမ်း ၵူတ်းသျႄးၵမ်း ႁႃတူၺ်းၵွၼ်ႇ ၵူတ်းသျႄးၵမ်း ၵူတ်းသျႄးၵမ်းၶႃႈ ၵူတ်းသျႄးၵမ်း။ တွင်ႈသျႄးၵွၼ်ႇ တွင်ႈသျႄးၵွၼ်ႇ သျႄးၵွၼ်ႇၼေႃႈ။ ၵူတ်းသျႄးၵမ်းၶႃႈ ႁႃႁၼ်ၼႆၼႆႉ မၼ်းၶိုၼ်ႈမႃးလႃႈ။ မီးတီႈလႂ်ၶႃႈ မီးတီႈလႂ်ၶႃႈ ၶဝ်ႈၵႂႃႇတီႈၼႆႈ တိၵ်းတိၵ်း။ မႃးယဝ်ႉၶႃႈ မႃးယဝ်ႉၶႃႈ။ တိၵ်း ၵူတ်းသျႄး ၵူတ်းသျႄး သျႄးယဝ်ႉၶႃႈၼႃႈ။ ထၢမ်မႃးၵမ်းၼႆႉ ၶႂ်ႈထၢမ် မၢႆၽူင်းၶႃႈ ၸွင်ႇလီၵမ်းၼႆႉ ထၢမ်လႆႈၶႃႈ။ 062 892 4361 ဢၼ်ၼႆႉၸႂ်ႉလႆႈၶႃႈ ဢၼ်ၼႆႉၸႂ်ႉလႆႈၶႃႈၼႃႈ လီၶႃႈ။ 098 946 5328 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 06 ဢမ်ႇၸႂ်ႈၶႃႈ 096 737 92988 ဢၼ်ၼႆႉႁႃမႂ်ႇၶႃႈ။ 062 824 5056 ႁႃမႂ်ႇၶႃႈ။ 099 317 3714 ဢၼ်ၼႆႉႁႃမႂ်ႇၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ယိၼ်းလီၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 094 579 5545 ၸႂ်ႉလႆႈၶႃႈ။ ယိၼ်းၸူမ်းၶႃႈ တီႈၵူတ်းႁူဝ်မႄႈမိုဝ်းပၼ်ၼေႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၵေႃႈ 099 384 4568 ဢၼ်ၼႆႉ ၶႅမ်ႉၵႄႈ ၶႅမ်ႉၵႄႈၶႃႈ ၶႅမ်ႉၵႄႈ။ 098 753 2496 ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ 094 553 92928 ဢၼ်ၼႆႉလီၶႃႈ။ 098 မီးပႃႇရမီႇ မီးဢမ်းၼၢတ်ႈၶႃႈ။ 8998 ပဵၼ်ၶုၼ်ႁေႃၶမ်းၶႃႈ။ မီးပႃႇရမီႇ မီးဢမ်းၼၢတ်ႈ လႆႈငိုၼ်းၼမ်ၶႃႈ။ 8998 မီးပႃႇရမီႇတဵမ်ထူၼ်ႈ မီးဢမ်းၼၢတ်ႈတဵမ်ထူၼ်ႈၶႃႈ။ 8998။ 94 ပဵၼ်ၵူၼ်းဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်းၶႃႈ။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 6556 ပဵၼ်သထေးၶႃႈ။ 5665 ပဵၼ်သထေး ပဵၼ်ၵူၼ်းမီးငိုၼ်း။ 5335 မီးၵူၼ်းၸွႆႈထႅမ် မီးၵူၼ်းပၼ်ႁႅင်း မီးၵူၼ်းၵမ်ႉထႅမ်ၶႃႈ။ 5335။ 3223 ပဵၼ်မဵတ်ႉတႃႇမႁႃႇၼိယုမ်း။ ၵႂၢမ်းတႆးၼႆႉ ပိူၼ်ႈဝႃႈ ဢၸုၼ်းၼႃႇ ဢၸုၼ်း ဢၸုၼ်းၼႃႇ 3223 ဢၸုၼ်းလီၼေႃႈ။ 2882 မီးငိုၼ်းၼမ်ၶႃႈ။ 7887 ပဵၼ်ၵူၼ်းၸႂ်ၵႂၢင်ႈ တႆးၵေႃႉၼမ် ႁၵ်ႉတႆးၵေႃႉ ၸႂ်ၵႂၢင်ႈမိူၼ်ၼမ်ႉပၢင်ႇလၢႆႇၼႆၶႃႈ။ 8778 ယဝ်ႉၵေႃႈ မီးငိုၼ်းၼမ်ၶႃႈ။ ၶွပ်ႈၶုၼ်းၶႃႈလႄႈ ႁေႃႈပၼ်ၶႅမ်ႉမႃးလူး ၶွပ်ႈၶုၼ်းၼႄႈ။ 0989789154 ဢၼ်ၼႆႉ ၶႅမ်ႉၵႄႈ လီတႄႉတႄႉၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ 0929459058 ၸႂ်ႈလႅဝ်ၶႃႈ။ 0619942462 ၸႂ်ႈလႅဝ်ၶႃႈ လီၶႃႈ။ 5995 5995 ႁၼ်ၽွၼ်းလီၵမ်းလဵဝ်ၼႆၶႃႈ။ 5995 ၼႆႉ ႁၼ်ၽွၼ်းလီၵမ်းလဵဝ်။ ပေႃးႁဝ်းၶႃႈၵႂႃႇလူႇၵႂႃႇတၢၼ်းၵေႃႈ ဢၵျူဝ်းလႆႈၵမ်းလဵဝ်။ ပေႃးၵႂႃႇလူႇၵႂႃႇတၢၼ်းၵေႃႈ ဢၵျူဝ်းလႆႈၵမ်းလဵဝ်ၶႃႈ။ 5995 ၼႆႉ 5995 ၼႆႉ ႁၼ်ၽွၼ်းဝႆးတၼ်းတႃၼႆၶႃႈ ဝႃႈၵႂၢမ်းထႆး เห็นผลไวทันตา ၼႆဝႃႈ။ ทำบุญเห็นผลไวทันตา ၼႆၶႃႈ ဝႃႈ ပေႃးၵႂၢမ်းထႆး ပေႃးၵႂၢမ်းတႆးၵေႃႈဝႃႈ ပေႃးၵႂႃႇလူႇၵႂႃႇတၢၼ်းၼႆႉၼႃႇ ၵုသူဝ်ႇလႆႈၵမ်းလဵဝ် ၵုသူဝ်ႇႁၼ်ၵမ်းလဵဝ် ဝႃႈၼႆဝႃႈ။ ပေႃးႁဝ်းၵႂႃႇလူႇၵႂႃႇတၢၼ်းၼႆႉ ၵုသူဝ်ႇႁၼ်ၵမ်းလဵဝ် ဝႃႈၼႆဝႃႈ။ ပေႃးႁဝ်းၵႂႃႇလူႇၵႂႃႇတၢၼ်းၼႆႉ ၵုသူဝ်ႇႁၼ်ၵမ်းလဵဝ် ဝႃႈၼႆဝႃႈ။ 5995 ၼႃႇ 5995 5995။ 0626583181 ႁႃမႂ်ႇၶႃႈ။ 0619756937 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 09482 ၵႂႃႇတေႃႇၶႃႈ။ 0948428628 လီယဝ်ႉၶႃႈ ၸႂ်ႈလႅဝ်ၶႃႈ။ 0630894674 ႁႃမႂ်ႇၶႃႈ။ 08236274887 ၼႃႇ။ 27 ၽၢၼ်ငိုၼ်းၶႃႈဝႃႈ၊ 27 ၼႆႉ ၽၢၼ်ငိုၼ်း၊ 27 ၽၢၼ်ငိုၼ်းၼႃႇၶႃႈဝႃႈ။ 0659552889 ဢၼ်ၼႆႉပဵၼ်သထေးလူင်ဢၼ်ၼႆႉ။ 0956617978 ၸႂ်ႈလႅဝ်ၶႃႈ။ 0945274424 ၼႃႇ။ ၸႂ်ႈလႅဝ်ၶႃႈ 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 ၸႂ်ႈလႅဝ်ၶႃႈ။ ၶႃႈလႄႈ ဢဝ်သႂ်ႇၼမ်ႉၼဵင်ႈၶူမ်မႃးထႅင်ႈ၊ သႂ်ႇၼမ်ႉၼဵင်ႈၶူမ်မႃးဝႆႉၼႃႇ ဢဝ်ၼွၼ်းၼႃႇ။ 12 မူင်း ၵၢင်ဝၼ်းတဵင်ႈဢႃႈ။ လူဝ်ႇၵိၼ်ၼမ်ႉၼဵင်ႈၶူမ်ၶူမ်ထႅင်ႈၵွၵ်း။ 09694289898 ဢၼ်ၼႆႉၵေႃႈ ၶႅမ်ႉၶႃႈ လီတႄႉတႄႉၶႃႈ။ မဵဝ်းထုၼ်း မဵဝ်းထုၼ်းမွင်ပမႃး ဢၼ်ဝႃႈၼၼ်ႉၼႃႇ မင်္ဂလာပါ ၼႆႉ မဵဝ်းထုၼ်းမွင်ပမႃး မင်္ဂလာပါ။ ပေႃးမၢၼ်ႈၼႆႉ ၶဝ်ၸိုဝ်ႈဝႃႈ မဵဝ်းထုၼ်း မဵဝ်းၶိတ်ႉ မဵဝ်းၼၢႆႇ မျၢတ်ႈၼၢႆႇ ထုၼ်းၼၢႆႇ ဝိၼ်းၼၢႆႇ ဢွင်ႇၼၢႆႇ ၵျေႃႇၼၢႆႇ ထႅတ်ႉၼၢႆႇ ဢေႃႈလူဝ်း တႅတ်ႉၼၢႆႇ ဢေႃႈလူဝ်း ၼႃႇ ၸိုဝ်ႈၶဝ်ၵႄႇၼႃႇၼေႃႈ။ ၸိုဝ်ႈၶဝ်ၵႄႇၼႃႇ။ 0956617975 ၶႅမ်ႉမႃးၶႃႈ ၸႂ်ႈလႄႈ။ 0947364912 ႁႃမႂ်ႇၶႃႈ။ ၼၢင်းထွၼ်း ၼေႃႈဝႃႈ ၼၢင်းထွၼ်းၼႆႉ ဢဝ်ပႅတ်ႈတင်းသွင်ဝိူဝ်းၼႃႇ ၼၢင်းထွၼ်းၼႆႉၼႃႇ။ ၼၢင်းထွၼ်းၼႆႉ ပႅတ်ႈတင်းသွင်ဝိူဝ်း ၸႂ်ႉဢမ်ႇလႆႈသေဝိူဝ်းၶႃႈ ဢမ်ႇလီသေဝိူဝ်းၼႃႇ။ ဢၼ်တရၢႆးၼႃႇ ဢၼ်တရၢႆး ဢၼ်တရၢႆးသီႇတႄႉ ဢၼ်တရၢႆး ဢမျႃးၵီႇသီႇတႄႉ ၼႆဝႃႈ။ ဢၼ်တရၢႆးလႄႈ ဢၼ်တရၢႆးယႂ်ႇလူင် ၼၢင်းထွၼ်းၼႆႉ ဢဝ်ပႅတ်ႈတင်းသွင်ဢၼ်ၼႃႇ။ 0976989238 ဢၼ်ထီႉၼိုင်ႈ။ 0976982254 ဢၼ်ထီႉသွင်။ ဢၼ်လႂ်လီၶႃႈ ပေႃႈသြႃႇၼႆႉ ဢမ်ႇလီသေဢၼ်ၶႃႈ ဢမ်ႇလီသေဢၼ် ဢဝ်ပႅတ်ႈတင်းသွင်ဢၼ်ၶႃႈ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ မီးသၢမ်ဢၼ်ၵွၼ်ႇ။ 0978661465 6။ ဢၼ်ထီႉသၢမ်ၼၼ်ႉလီဢေႃႈ။ ဢၼ်ထီႉသၢမ်လီ။ 0978661465 6 ဢၼ်ၼႆႉလီ။ ဢဝ်ပႅတ်ႈသွင်ဢၼ်။ ဢၼ်ထီႉသၢမ်ၼႆႉလီ။ ၸႂ်ႉလႆႈဢၼ်လဵဝ်ၼႃႇ ၸႂ်ႉလႆႈဢၼ်လဵဝ်။ 099469999979 ဢလူဝ်းလူဝ်း မဵဝ်းထုၼ်း မဵဝ်းထုၼ်း ထႅတ်ႉၼၢႆႇ ၵျေႃႇၼၢႆႇ ဝိၼ်းၼၢႆႇ ဢွင်ႇၼၢႆႇ မင်္ဂလာပါ။ လီၵျႃႉ လီၵျႃႉ လီၵျႃႉၼေႃႈ။ မၢၼ်ႈၶဝ်ၵေႃႈ မီးဝိူဝ်းလီၵျႃႉလူးၼႆႉ။ ဢၼ်ၼႆႉ ဝိူဝ်းမၢၼ်ႈႁႃႉ ဝိူဝ်းထႆးဢႃႉ ႁူႉတႄႉ ၵဝ်မီးၼမ်ၵျႃႉ။ ဝိူဝ်းမၢၼ်ႈၵေႃႈ ၸိုဝ်ႈဝႃႈ မဵဝ်းထုၼ်းၼႆႉ ပဵၼ်မၢၼ်ႈၼၼ်ႉၼႃႇၼေႃႈ။ ၶႅမ်ႉၵျႃႉ ၶႅမ်ႉၵျႃႉ မၢႆၽူင်း ၶႅမ်ႉၵျႃႉ လီၵျႃႉ လီတႄႉတႄႉၶႃႈ။ 0617909422။ ႁႃမႂ်ႇၶႃႈ။ ယူဝ်း မဵဝ်းထုၼ်းပဵၼ်တႆးႁႃႉ။ တႆး ဢေႃႈ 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 ယိၼ်းလီၶႃႈ။ ဝိူဝ်းလီဢႃႈၼႃႇ ဝိူဝ်းလီဢႃႈ ဝိူဝ်းၶႅမ်ႉၵျႃႉ။ သႆးသႆး ၵျႅၼ်ႇၼရႄႇ သႆးသႆး ၵျႅၼ်ႇၼရႄႇ 0986198377 ဢၼ်ၼႆႉ ႁႃမႂ်ႇၶႃႈ။ ၸႂ်ႉဢမ်ႇလႆႈၶႃႈ ဢၼ်ၼႆႉ ႁႃမႂ်ႇၼႃႇ။ 0946423658 ဢၼ်ၼႆႉ ၸႂ်ႉလႆႈၶႃႈ။ ၶႄႇလေႃးတႆးၶႃႈ။ ဢေႃႈ ဢေႃႈၶႃႈ ယိၼ်းလီၶႃႈ။ ပိူၼ်ႈဝႃႈ လၵ်းလႅမ်ၼႃႇဝႃႈ ပေႃႈမႄႈႁဝ်းၶဝ်ဝႃႈ ဝၢၼ်ႈႁဝ်းၼႆႉ ၶႄႇၼမ်ၼႃႇၼေႃႈ။ ဝႃႈ ဢၼ်ပေႃႈၶဝ်ပဵၼ်ၶႄႇ မႄႈၶဝ်ပဵၼ်တႆးၼႆႉ ၶဝ်လၵ်းၼႃႇၵူၺ်းၼႆဝႃႈၼႃႇ၊ လၵ်းၼႃႇၼႆဝႃႈ လၵ်းလႅမ်ၼႃႇ။ ၵမ်ႈၽွင်ႈၵေႃႈ မိူဝ်ႈလဵဝ်ၼႆႉ ႁမ်ႉလုၵ်ႈ ၵူၼ်းဝၢၼ်ႈႁဝ်းၼႆႉ ၶႄႇၼႆႉ မႃးယူႇၶိုၼ်းၼမ်ၼႃႇ။ မိူဝ်ႈလဵဝ်ၼႆႉ သၢဝ်ၶႄႇၶိုၼ်းဢဝ်ဝၢဝ်ႇတႆး သၢဝ်ၶႄႇၶိုၼ်းဢဝ်ဝၢဝ်ႇတႆးၼမ်ၼႃႇ။ ပိူၼ်ႈဝႃႈ လုၵ်ႈဢွၼ်ႇ ပီႈၼွင်ႉၶႄႇတင်းပီႈၼွင်ႉတႆးၼႆႉၼႃႇ ပေႃးဢဝ်ၵၼ်ၼႆ လွၼ်ႉၼႆႉ လၵ်းလႅမ်ၼႃႇၼႃႇ။ ဢၼ်ၼႆႉ ပေႃႈမႄႈၶဝ်ဝႃႈၼႃႇ လၵ်းလႅမ်ၼႃႇဝႃႈ။ ထၢတ်ႈပဵၼ်ႁၢင်ႈၵမ်ႁူႉ ထၢတ်ႈၶဝ်ႈၵၼ်ယူႇ ပေႃးပွင်ၵၼ်ၼႆၼႃႇ လုၵ်ႈဢွၼ်ႇၼႆႉ လၵ်းလႅမ်ၼႃႇဝႃႈ။ ပေႃးၵိူတ်ႇမႃး လွၼ်ႉၼႆႉ လၵ်းလႅမ်ၼႃႇ ၼႃႇ ၶဝ်ဝႃႈၸိူင်ႉၼၼ်ၼႃႇ။ ၸမ်ၸႂ်ၵေႃႈ တူၺ်းၸွမ်းလႄႈၼေႃႈ။ 0926109904 8 ဢၼ်ၼႆႉ ႁႃမႂ်ႇၶႃႈ။ 0978661465 8 ဢၼ်ၼႆႉ ၸႂ်ႉလႆႈၶႃႈ ၼၢင်းထွၼ်း။ 0994699979 ၸွင်ႇလီၶႃႈ ပေႃႈၸႃႉ လီၶႃႈ လီၶႃႈ လီတႄႉတႄႉၶႃႈ။ ၵူၼ်းဢၼ်မီးၵဝ်ႈၼမ်ၼႆႉ ဢၼ်လီၵူႈမဵဝ်းၼၼ်ႉၼႃႇ၊ ၵဝ်ႈၼႆႉ လီၵူႈမဵဝ်းၼႃႇ။ ၵဝ်ႈၼႆႉ ပဵၼ်ဢႃႇယုဝတ်ႉထၼ။ ၵူၼ်းၸႂ်ႉၵဝ်ႈၼႆႉၼႃႇ ဢႃႇယုယိုၼ်းယၢဝ်း ယဝ်ႉၵေႃႈ ၵျူဝ်ႇၶႅင် ၵျူဝ်ႇလီလၢပ်ႈလီ။ ၵဝ်ႈၼႆႉ ပွင်ႇဝႃႈၸိူင်ႉၼၼ် ၵျူဝ်ႇလီလၢပ်ႈလီ ယဝ်ႉၵေႃႈ ဢႃႇယုယိုၼ်းယၢဝ်း ယဝ်ႉၵေႃႈ ၶဝ်ၸဵၼ်းၸႃးလႆႈၼႆႉ ဢၼ်မဵဝ်းပိူၼ်ႈဢမ်ႇဝူၼ်ႉလႆႈ ၶဝ်ဝူၼ်ႉလႆႈဢႃႈ မၼ်းၶႅမ်ႉၼႃႇ။ ပေႃးၶဝ်ၸဵၼ်းၸႃးႁေ ၶဝ်လၢတ်ႈဢွၵ်ႇမႃးၼႆႉ ၶႅမ်ႉၼႃႇ။ ၵူၼ်းမီးတူဝ်ၵဝ်ႈၼမ်ၼႆႉၼႃႇ ၵဝ်ႈၼႆႉ တီႈမိူင်းထႆးၼႆႉ ပိူၼ်ႈႁႃၵႄႈၵဝ်ႈၼႆႉ ပေႃးပဵၼ်ၵဝ်ႈသီႇတူဝ်ၼႆႉ ၵႃႈထူၼ်ႈဢႃႈၼႃႇ။ ၵဝ်ႈသီႇတူဝ်ၸပ်းၵၼ်ၼႆႉ ၵႃႈထူၼ်ႈဢႃႈ။ ၼႆႉၵေႃႈ ၸူမ်းၸွမ်းဢႃႈၼႃႇ လႆႈၸႂ်ႉၵဝ်ႈ ၵဝ်ႈမီးသီႇတူဝ် ၸပ်းၵၼ်လီလီ။ ၸၢႆးၵျေႃႇလၢႆး လိၼ်ႇတႃႉ မၼ်းၸိုဝ်ႈလၢႆးၶႃႈၼေႃႈ။ 0807910035 ဢၼ်ၼႆႉ ႁႃမႂ်ႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပဵၼ်တႆးၶႃႈ မႂ်ႇသုင်ၶႃႈ။ 0973364896 ႁႃမႂ်ႇၶႃႈ။ 0926109948 ႁႃမႂ်ႇၶႃႈ။ 062886971 ၸႂ်ႉလႆႈယဝ်ႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ 0996105943 ႁႃမႂ်ႇၶႃႈ။ လမ်ၶႃႈ မီးသွင်ပိူဝ်း သွင်ပိူဝ်းၵေႃႈ ဢမ်ႇပႆႇလီၶႃႈ ပႆႇလီၶႃႈ။ ဢၼ်ၼႆႉၵေႃႈ ပႆႇလီၶႃႈ။ ဢၼ်ၼႆႉၼႆႉ 0868813613 ၶႃႈ။ ဢၼ်ၼႆႉ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 0924519972 ႁႃမႂ်ႇၶႃႈ။ 0992607183 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0646166436 ၸႂ်ႉလႆႈယဝ်ႉၶႃႈ။ ၶဝ်ၶႄႇၼႃႇ ဢဝ်ဢႃႈ။ သိုဝ်ႉၶဝ်ႈၶႄႇတူမ်ႈၵိၼ် ပိူၼ်ႈမႃးၶၢႆၶဝ်ႈၶႄႇတူမ်ႈ။ ဢဝ်လိူၵ်ႈဢၼ်ၵႄႇၵႄႇၼႃႇ လိူၵ်ႈၵႄႇၵႄႇႁႂ်ႈ เอาแก่ๆ ให้หน่อย เอาที่แก่ๆ ให้หน่อยครับ 0991589664 ဢၼ်ၼႆႉလီၶႃႈ လီၶႃႈ ၼႆႉတႄႉၼႃႇ ၶႅမ်ႉမႃးၼႃႇ လီယဝ်ႉၶႃႈ မႅၼ်ႈယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ ဢေႃႈၶႃႈ။ 0988255941 ဢၼ်ၼႆႉၶႅမ်ႉၶႃႈ ဢၼ်ၼႆႉၶႅမ်ႉၶႃႈ။ 0988255941 ဢၼ်ၼႆႉၶႅမ်ႉမႃးၶႃႈၼႃႇ ၶႅမ်ႉမႃးၶႃႈ။ ၽဝၸၢႆးၼႆႉဝႃႈ 0613914005 ႁႃမႂ်ႇၶႃႈ။ 0868813613 ႁႃမႂ်ႇၶႃႈ။ ၼႃႇ 0986653529 ဢၼ်ၼႆႉလီၶႃႈ။ 0991349302 ႁႃမႂ်ႇၶႃႈ။ 0942457822 လီၶႃႈ။ 0930356767 ဢၼ်ၼႆႉ ႁႃမႂ်ႇၶႃႈ။ 0906105943 ႁႃမႂ်ႇၶႃႈ။ 0828768986 ႁႃမႂ်ႇၶႃႈ။ ၼႆႉ ၶဝ်ႈၶႄႇၶႃႈ၊ သိုဝ်ႉၶဝ်ႈၶႄႇၵိၼ်၊ ၶဝ်ႈၶႄႇတူမ်ႈၶႃႈၼႆႉ။ မိူင်းထႆးၼႆႉ ပိူၼ်ႈၽုၵ်ႇၶဝ်ႈၶႄႇၼႆႉ လႆႈၵိၼ်တင်း 12 လိူၼ်ၶႃႈ၊ လႆႈၵိၼ်ၵူႈလိူၼ် မီးတႃႇသေႇဢႃႈ ၶဝ်ႈၶႄႇၼႆႉၼႃႇ။ ပိူၼ်ႈၽုၵ်ႇၼႂ်းၼႃး ပိူၼ်ႈဢဝ်ၼမ်ႉႁူတ်းဢဝ်ဢႃႈ ၶၢဝ်းႁႅင်ႈၶၢဝ်းၽူၼ် ၶၢဝ်းႁိုဝ်ႉ ၶၢဝ်းႁႅင်ႈၶၢဝ်းၽူၼ်။ ပေႃးဝႃႈၼႃးၶဝ်ႈၶႄႇၼႆႉၵေႃႈ ပဵၼ်ၶဝ်ႈၶႄႇ မီးတႃႇသေႇၼႃႇ။ ၼႆႉၶဝ်ႈၶႄႇတူမ်ႈ ၶဝ်ႈၶႄႇၼႆႉ ၵိၼ်ယဝ်ႉၵေႃႈ မၵ်ႉဢႃႈၼေႃႈ မၵ်ႉ ပေႃးၵူၼ်းမၵ်ႉၵေႃႈ ဝၢင်းလီၼၼ်ႉၼႃႇၼေႃႈ ၵေႃႈလႆႈမၵ်ႉ ႁဝ်းမၵ်ႉၼၼ်ႉၼႃႇၼေႃႈ ႁဝ်းမၵ်ႉ။ မီးၵေႃႈ ဢၵျူဝ်း တႄႇဝႃႈ ပႆႇတၼ်းတႅမ်ႈဝႆႉ ဢၵျူဝ်းမီးသင်လၢႆလၢႆၼႆႉ ၵိၼ်တဵၼ်ႈၵိၼ်တွၼ်ႈၵူၺ်း ၵိၼ် 1 ဝၼ်းၵေႃႈ ၵိၼ်သၢမ်ႁူင်းၵႂႃႇၼႃႇ။ 092 501 31 506 ႁၢမ်ႈဝႆႉၶႃႈ။ 061 5822 853 လီယဝ်ႉၶႃႈ ၶႅမ်ႉယဝ်ႉၶႃႈ။ 082 3521 938 ႁၢမ်ႈဝႆႉၶႃႈ။ 084 063 2309 ႁၢမ်ႈဝႆႉၶႃႈ။ 096 878 6397 ဢၼ်ၼႆႉၸႂ်ႉလႆႈၶႃႈ။ 062 857 8754 ဢၼ်ၼႆႉၵေႃႈၸႂ်ႉလႆႈၶႃႈ။ 094 548 28685 ဢၼ်ၼႆႉၵေႃႈၸႂ်ႉလႆႈၶႃႈ။ 087 304 9698 ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 087 340 9698 ဢၼ်ၼႆႉမၼ်းမီး 37 ၶႃႈ။ 3773 ၼႆႉ ပိူၼ်ႈၸႂ်ႉၶႃႈၼေႃႈ။ 37 ႁေ 73 ၼႆႉ ပိူၼ်ႈၸႂ်ႉလႃးလႃးၶႃႈ။ ပိူၼ်ႈၸႂ်ႉၶႃႈ 3773 ၼႆႉ ပိူၼ်ႈၸႂ်ႉ။ ၵူၼ်းၸႂ်ႉ 3773 ၼႆႉၼႃႇ တူဝ်တုၵ်ႉၶ ၸႂ်တုၵ်ႉၶၼႃႇ။ ဢူဝ်ႈ ၶႅမ်ႉၵၼ် ၶဝ်ႈၶႄႇမိူင်းထႆးၼႆႉ ၶဝ်ႈၶႄႇမိူင်းထႆး ၶဝ်ႈၶႄႇမိူင်းထႆး။ ပေႃးယူႇမိူင်းထႆးလႆႈ တၢင်းၵိၼ်ၼႆႉ လႆႈၵိၼ်လိူင်ႇၼႃႇၶႃႈ။ တၢင်းၵိၼ်ၼႆႉ တဵမ်ထူၼ်ႈၵူႈမဵဝ်း။ တၢင်းၵိၼ်ၵေႃႈလိူင်ႇ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇ ယူႇၵေႃႈၵျေႃႇၼႃႇ။ ၵႂႃႇတၢင်းလႂ်ၵေႃႈ လွတ်ႈၽေး မီးၽေးဢႃႈ။ ပိူၼ်ႈၵေႃႈလႆႈဝႃႈ ၵူဝ်မုၼ်းၶဝ်ႈတႃၵေႃႈ ဢၼ်ဝႃႈၼၼ်ႉၼႃႇ မီး ဢမ်ႇလႆႈၵူဝ်ႁင်ၶႃႈလူးၼႃႇ။ ယူႇၸွမ်းပၵ်းပိူင် ပၵ်းပိူင်ဝၢၼ်ႈမိူင်းပိူၼ်ႈၼႃႇ ယူႇၸွမ်း ယႃႇပေႁဵတ်းၽိတ်းၼႃႇ ယႃႇပေၽိတ်း ပေႃးၽိတ်းတႄႉ ဢမ်ႇလႆႈၵႃႈ။ ယႃႇပေၽိတ်းပၵ်းပိူင်ဝၢၼ်ႈမိူင်းပိူၼ်ႈ ယႃႇပေၶတ်းပိူၼ်ႈၼၼ်ႉၵႃႈ။ ယူႇတီႈလႂ်ၵေႃႈ ယႃႇပေၶတ်းပိူၼ်ႈ။ မႃးယူႇမိူင်းထႆးၵေႃႈ လူဝ်ႇႁၵ်ႉထႆး လူဝ်ႇၼပ်ႉထိုဝ်ထႆးၼႃႇ လူဝ်ႇႁၵ်ႉၶဝ် လူဝ်ႇၼပ်ႉထိုဝ်ၶဝ်။ ႁဝ်းမႃးပိုင်ႈႁူမ်ႈပိုင်ႈၽွႆးမိူင်းထႆး မႃးပိုင်ႈပႃႇရမီႇမိူင်းထႆးၼႃႇ။ ပေႃးၵူၼ်းယူႇမိူင်းတႆးၵေႃႈ ႁဝ်းမႃးယူႇမိူင်းတႆး ႁဝ်းၵေႃႈႁၵ်ႉတႆး ႁဝ်းယူႇမိူင်းတႆး ႁဝ်းၵေႃႈႁၵ်ႉတႆး ၵွပ်ႈပိူဝ်ႈႁဝ်းမႃးယူႇမိူင်းတႆး။ ပေႃးယူႇမိူင်းထႆးၵေႃႈ ႁၵ်ႉထႆးၼႃႇ ပေႃးယူႇမိူင်းထႆး။ ယဝ်ႉၵေႃႈ ၼပ်ႉထိုဝ်ၼႃႇ၊ ႁၵ်ႉယဝ်ႉၵေႃႈ ၼပ်ႉထိုဝ်၊ ၼပ်ႉယမ်ၼႃႇ၊ ၼပ်ႉယမ်။ 090 269 3363 ႁႃမႂ်ႇၶႃႈ။ 090 331 293 ႁႃမႂ်ႇၶႃႈ။ 082 898 7377 ႁႃမႂ်ႇၶႃႈ။ 01 ၵၼ်ႇတေႃးၶႃႈ။ 061 503 512 ႁႃမႂ်ႇၶႃႈ။ 088 999 8632 ဢၼ်ၼႆႉ ၸႂ်ႉလႆႈၶႃႈ။ 098 718 0344 ႁႃမႂ်ႇၶႃႈ။ 080 564 9408 ႁႃမႂ်ႇၶႃႈ။ မႂ်ႇသုင်ၵၢင်ဝၼ်းၶႃႈ။ 098 942 8823 ၸႂ်ႉလႄႈၶႃႈ။ 09457239269 ႁႃမႂ်ႇၶႃႈ။ မၼ်းမီး 72 မၼ်းမီး 72။ ထူဝ်းမႃးတၢင်းပိူဝ်းထူဝ်း တွင်ႈၵႆႉထၢမ်မႃး ပေႃးသြႃႇၼႃႇ။ ပေႃးဝႃႈ ပေႃးတူၺ်းၸိူင်ႉၼၼ်ၼႆ တေၼၼ်ႉယဝ်ႉ ဢမ်ႇလႆႈတွၵ်ႇၼမ်ၼႃႇ။ မိူဝ်ႈၼႆႉ ယွၼ်းတူၺ်းမၢႆၽူင်းႁႂ်ႈၵမ်းၵွၼ်ႇ။ 12 မူင်းဢႃႉ 12 မူင်းၼႆႉ ပီႈၼွင်ႉလိုဝ်ႈၵိၼ်ၶဝ်ႈဝၼ်းဢႃႉ ၶဝ်ႈတိူဝ်ႉၼႆႉ။ 0909331293 ႁႃမႂ်ႇၶႃႈ။ 0654633561 ဢၼ်ၼႆႉၸႂ်ႉလႆႈၶႃႈ။ 0653632584 ၸႂ်ႉလႆႈၶႃႈ။ 0656033305 ႁႃမႂ်ႇၶႃႈ။ 0927907124 ႁႃမႂ်ႇၶႃႈ။ 0925013150 ႁႃမႂ်ႇၶႃႈ။ 0837133490 ႁႃမႂ်ႇၶႃႈ။ 080480812 ႁႃမႂ်ႇၶႃႈ။ 0927930957 ႁႃမႂ်ႇၶႃႈ။ 0947268743 ဢၼ်ၼႆႉၼႆႉ ႁႃမႂ်ႇၶႃႈ။ ပႅတ်ႈၼမ်ၼႃႇ။ 0931843858 ႁႃမႂ်ႇၶႃႈ။ 0618306705 ႁႃမႂ်ႇၶႃႈ။ 0827068721 ႁႃမႂ်ႇၶႃႈ။ 0816189033 ႁႃမႂ်ႇၶႃႈ။ 0830763492 ႁႃမႂ်ႇၶႃႈ။ 0626356225 မႂ်ႇသုင်ၶႃႈ။ ၵိၼ်ယဝ်ႉၶႃႈ။ ၵိၼ်ယဝ်ႉ တိုၵ်ႉထၢႆႇထွတ်ႈသူတ်းယူႇၼႆႉ။ ဢေႃႈၶႃႈ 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 ၶႃႈ။ 0613060377 ႁႃမႂ်ႇၶႃႈ။ 0623711533 ၸႂ်ႈလႅဝ်ၶႃႈ။ 064 4986825 ၸႂ်ႈလႄႈၶႃႈ။ 0949654272 ႁႃမႂ်ႇၶႃႈ။ 0991537988 ႁႃမႂ်ႇၶႃႈ။ 0987845968 ဢၼ်ၼႆႉ ၶႅမ်ႉၸႃႉၶႃႈ။ 0850377500 ႁႃမႂ်ႇၶႃႈ။ 0626356225 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 0924519972 ၵေႃႈ ႁႃမႂ်ႇၶႃႈ ၼေႃႈ မီး 72။ 09269634 942 ၼႆဝႃႈ။ ဢၼ်ၼႆႉ ၸႂ်ႉလႆႈၶႃႈ၊ ၸႂ်ႉလႆႈဝႃႈ ၶႅမ်ႉ။ 0869144943 ၸႂ်ႉလႆႈၶႃႈ။ 0628711533 ၸႂ်ႉလႆႈၶႃႈ။ 0628577889 ဢၼ်ၼႆႉ ၸႂ်ႉလႆႈၶႃႈ။ 0993514174 ၸႂ်ႉလႆႈၶႃႈ။ 0620929697 ႁႃမႂ်ႇၶႃႈ။ 0654127704 ႁႃမႂ်ႇၶႃႈ။ 0634705360 ႁႃမႂ်ႇၶႃႈ။ 0925430689 ႁႃမႂ်ႇၶႃႈ။ 0801164739 ႁႃမႂ်ႇၶႃႈ။ 0885479516 ၸႂ်ႉလႆႈၶႃႈ။ 09680770180 ႁႃမႂ်ႇၶႃႈ။ 0915491586 ၸႂ်ႉလႆႈၶႃႈ။ 0884176031 ႁႃမႂ်ႇၶႃႈ။ 088-417-6031 ႁႃမႂ်ႇၶႃႈ။ 096-841-86422 ႁႃမႂ်ႇၶႃႈ။ 082-685-5646 ဢၼ်ၼႆႉၶႅမ်ႉ ၸႂ်ႈလႄႈၶႃႈ။ ႁႃမႂ်ႇၶႃႈ။ ႁႃမႂ်ႇတင်းသွင်ပိူဝ်ႇၶႃႈၼႃႈ။ ပေႃႈသၢၵ်ႈၶၢႆ မႃးသိုဝ်ႉတီႈပေႃႈသၢၵ်ႈၵေႃႈလႆႈ။ ၶၢႆပေႃးပေႃး ၶၢႆပေႃးပေႃး ဢမ်ႇၶၢႆၵႃႈၶႃႈ။ 094-834-7679 ႁႃမႂ်ႇၶႃႈ။ 094-037-65335 ႁႃမႂ်ႇၶႃႈ။ 097-857-60140 ႁႃမႂ်ႇၶႃႈ။ 098-833-5859 ဢၼ်ၼႆႉၸႂ်ႉလႄႈၶႃႈ။ ၵူၼ်းတီႈမီးသၢမ်သွင်တူဝ်ၼႆႉ ႁႅင်းယႂ်ႇၵႄႈ ႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်ၼႃႇ။ သၢမ်ၼႆႉၼႃႇ ပေႃးၸပ်းၵၼ်ၼႃႇ 533 ဢမ်ႇၼၼ်ၵေႃႈ 335 ႁႂ်ႈၼႆႉ လီၵႄႈ။ မီးဢေႃႈ မႁႃပုၵ်ႉတႅင်ၵေႃႈမီးၶႃႈ။ ထၢမ်မႃးတၢင်းလၢႆးလႄႈ တေသူင်ႇပၼ်ၼႂ်းလၢႆးၼႃႇ။ မႁႃပုၵ်ႉတႅင်ၵေႃႈမီးၶႃႈဢေႃႈ။ ဝိူဝ်းၶႅမ်ႉၶႅမ်ႉ ၵႃႈႁိုဝ်ၶႃႈ ပေႃႈသြႃႇ။ ဢမ်ႇၵႃးၶႃႈ ထၢမ်မႃးတၢင်းပိူဝ်းထူဝ်းၼႃႇ။ မီးလၢႆရႃးၶႃး ဝိူဝ်းၶႅမ်ႉၶႅမ်ႉၵေႃႈ မီးလၢႆရႃးၶႃးၶႃႈ။ 064-674-8361 ဢၼ်ၼႆႉ ႁႃမႂ်ႇၶႃႈ။ ဝၼ်းဢင်းၶၢၼ်း ၸႂ်ႉဝိူဝ်းၸိူင်ႉႁိုဝ်လီၶႃႈ။ ၸႂ်ႉဝိူဝ်း 635 ၶႃႈ။ 635။ ၸႂ်ႉဝိူဝ်း 635 ၼႃႇ။ 097-958-0309 ႁႃမႂ်ႇၶႃႈ။ 061-687-3569 ႁႃမႂ်ႇၶႃႈ။ ပေႃႈဢူးပေႇ ၵွင်းသူၺ်ႇသွမ်ႇ 082-706-7256 ႁႃမႂ်ႇၶႃႈ။ ႁႃမႂ်ႇၶႃႈ ပေႃႈဢူးပေႇ။ ဢမ်ႇမီးလႆႈၶႃႈ ပေႃႈသြႃႇ။ မီး ပေႃႈသြႃႇၶၢႆ မႃးသိုဝ်ႉတီႈပေႃႈသြႃႇၼႆႉ မီးၶၢႆ မီးၵူႈမဵဝ်းဢႃႈ တီႈၼႆႈ ၶၢႆလႆႈၸိူင်ႉႁိုဝ်ၵေႃႈ မီးၵူႈမဵဝ်းၼႃႇ။ ပိူဝ်ႇထူဝ်းၼႆႉ လိူၵ်ႈလႆႈ။ 09678007996 ၼႃႇ ႁႃမႂ်ႇၶႃႈ။ 0994797252။ မၼ်းပႃးတူဝ်ငိုၼ်းၵူၺ်း ႁႃမႂ်ႇၶႃႈ။ မၼ်းပႃးငိုၼ်း မၼ်းမီးငိုၼ်း။ တၸဵင်ႇတၸဝ်ႈ တၸဵင်ႇတယဝ်ႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ မၼ်းမီးငိုၼ်းလႆႈၸိူင်ႉၼႆၼႆႉ မၼ်းပႃးတူဝ်ငိုၼ်းၼေႃႈ။ ပိူၼ်ႈၵႂႃႇသိုဝ်ႉႁႂ်ႈပႃးတူဝ်ငိုၼ်းၼေႃႈ။ 0626864656 ဢၼ်ၼႆႉလီၶႃႈ။ ဢၼ်ၼႆႉၶႅမ်ႉဢႃႈ။ 0943186719 ႁႃမႂ်ႇၶႃႈ။ ၶႃႈၵေႃႈၶႂ်ႈသိုဝ်ႉဝႆႉဢေႃႈ ပေႃႈသြႃႇ။ တၵ်ႉမႃးတၢင်းလၢႆးၼႃႇ တၵ်ႉမႃးတၢင်းလၢႆးလႄႈ။ 0617858048 ႁႃမႂ်ႇၶႃႈ။ 062978516 ဢၼ်ၼႆႉၸႂ်ႈလႄႈၶႃႈ။ 06107914 0112799390 ႁႃမႂ်ႇၶႃႈ။ 0957053924 ႁႃမႂ်ႇၶႃႈ။ 0983374758 ႁႃမႂ်ႇၶႃႈ။ 0945363227 ႁႃမႂ်ႇၶႃႈ။ ယူႇမိူင်းတႆးဢေႃႈ။ ဢေႃႈၶႃႈ။ 0942685795 ၸႂ်ႈလႄႈၶႃႈ။ 0969851892 ႁႃမႂ်ႇၶႃႈ။ 0947868891 ၸႂ်ႈလႄႈၶႃႈ။ 0950695380 ႁႃမႂ်ႇၶႃႈ။ 0851495446 ၸႂ်ႈလႄႈၶႃႈ။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆဝႃႈ။ 1551 မီးၵူၼ်းၸွႆႈထႅမ် မီးၵူၼ်းၸွႆႈလိူဝ် မီးၵူၼ်းပၼ်ႁႅင်း။ 2442 တၢင်းႁၵ်ႉလီငိုၼ်းလီ။ 3663 3663 ၼႆႉ မဵတ်ႉတႃႇၵေႃႈလီ တၢင်းႁၵ်ႉၵေႃႈလီ ငိုၼ်းၵေႃႈလႆႈဝႆးဝႃႈ တၢင်းႁၵ်ႉၵေႃႈလႆႈဝႆး။ ပေႃးၽႂ်ဢမ်ႇပႆႇမီးမေး ပေႃးၽႂ်ဢမ်ႇပႆႇမီးၽူဝ် ပေႃးၶႂ်ႈလႆႈၽူဝ် ပေႃးၶႂ်ႈလႆႈမေး ၸႂ်ႉ 6324 ၼႃႇ။ 6324 ၼႆႉ ပေႃးၶႂ်ႈလႆႈၽူဝ် ၶႂ်ႈလႆႈမေး လႆႈဝႆးၼႃႇ။ ပေႃးၽႂ်ၶႂ်ႈလႆႈၽူဝ် ပေႃးၽႂ်ၶႂ်ႈလႆႈမေး ၸႂ်ႉ 6324 ၼႃႇ။ 6324 ၼႆႉ ပေႃးတူၼ်ႈမွၵ်ႇဢၼ်လႂ်မၼ်းမွၵ်ႇ တႅမ်ႈသႂ်ႇၽႅၼ်ႇႁႂ်ႈၵႂႃႇမတ်ႉသႂ်ႇလႃႈ ပီႈတေမႃးမွၵ်ႇၵမ်းလဵဝ်။ ပေႃးတူၼ်ႈမႆႉဢၼ်လႂ်မၼ်းမၢၵ်ႇ တႅမ်ႈသႂ်ႇၼႂ်းၽႅၼ်ႇႁႂ်ႈၵႂႃႇမတ်ႉပၼ်ၼႃႇ။ ပေႃးပီႈတေမႃးၵေႃႈမၢၵ်ႇ မတ်ႉတူၼ်ႈမွၵ်ႇၵေႃႈမွၵ်ႇ မတ်ႉတူၼ်ႈမၢၵ်ႇၵေႃႈမၢၵ်ႇၶႃႈ။ 6324 ၼႆႉၼႃႇ။ 0956484580 ႁႃမႂ်ႇၶႃႈ။ 0954684580 ႁႃမႂ်ႇၶႃႈ။ 0956484580 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0991746308 ႁႃမႂ်ႇၶႃႈ။ 0911516688 ဢၼ်ၼႆႉ လီတႄႉတႄႉၼေႃႈ။ တၸဵင်းတယွၵ်ႉ ဢၼ်ၼႆႉ ၶႅမ်ႉၸႃႉၼႃႇ လီတႄႉတႄႉ လီတႄႉတႄႉၶႃႈ လီတႄႉတႄႉၶႃႈ။ ဝၼ်းသဝ် ၸႂ်ႉတူဝ်လႂ်လီၶႃႈ။ 8789 ၶႃႈ။ 8789 ၶႃႈ။ 8789၊ 87899၊ 87895 ၸႂ်ႉလႆႈၶႃႈ။ လီတႄႉတႄႉၶႃႈ။ 0989898294 ဢၼ်ၼႆႉၵေႃႈ ၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈ။ 0936802243 ႁႃမႂ်ႇၶႃႈ။ 0651322781 ႁႃမႂ်ႇၶႃႈ။ 0821828631 ႁႃမႂ်ႇၶႃႈ။ 0814926306 ႁႃမႂ်ႇၶႃႈ။ 099 တၼ်းၼႃႇ 0656194878 ဢၼ်ၼႆႉလီဢႃႈ။ 0966917451 ဢၼ်ၼႆႉလီဢႃႈ။ 0969223926 ဢၼ်ၼႆႉလီဢႃႈ။ 0949720324 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ ယၢမ်းၼႆႉပဵၼ်ယၢမ်း 12 မူင်းၶိုင်ႈၶႃႈ၊ 12 မူင်းၶိုင်ႈ၊ 12 မူင်းၶိုင်ႈၶႃႈ၊ 12 မူင်းၶိုင်ႈၼႃႇ၊ 12 မူင်းၶိုင်ႈ။ ယၢမ်း 12 မူင်းၶိုင်ႈ 12 မူင်းၶႂၢႆးၼႆႉ ၵႂၢမ်းတႆးပိူၼ်ႈဝႃႈ 12 မူင်းၶႂၢႆး။ 12 မူင်းၶိုင်ႈ။ 098880104338 ႁႃမႂ်ႇၶႃႈ။ 0620619284638 ၸႂ်ႈလႄႈၶႃႈ။ 09263642399 ၸႂ်ႈလႄႈၶႃႈ။ 0815714789 ၸႂ်ႈလႄႈၶႃႈ။ လၢတ်ႈလွင်ႈမၢႆၽူင်းၶႃႈႁႃႉ တေႃႈဝႃႈ ၸႂ်ႈယဝ်ႉၶႃႈ ပေႃႈမႄႈပီႈၼွင်ႉႁဝ်းၶဝ် လၢတ်ႈလွင်ႈမၢႆၽူင်းၶႃႈ။ 3816348 ႁႃမႂ်ႇၶႃႈ။ 09689583369 ၸႂ်ႈလႄႈၶႃႈ။ 0619284638 ၸႂ်ႈလႄႈၶႃႈ။ ၶွပ်ႈၸႂ်ၶႃႈ ပေႃႈသြႃႇ။ 0994133669 ပေႃးပဵၼ်ၵူၼ်းၸၢႆးတႄႉ ၸႂ်ႈလႄႈ။ 09779159277 ႁႃမႂ်ႇၶႃႈ။ 0617398635 ႁႃမႂ်ႇၶႃႈ။ 094947848 ၸႂ်ႈလႄႈၶႃႈ။ 09882255949 14 ၸႂ်ႈလႄႈၶႃႈ။ 0982295568 ၸႂ်ႈလႄႈၶႃႈ။ 0985264615 ၸႂ်ႈလႄႈၶႃႈ။ 0943877699 ႁႃမႂ်ႇၶႃႈ။ 0616851943 ၸႂ်ႈလႄႈၶႃႈ။ 0628717144 ၸႂ်ႈလႄႈယဝ်ႉၶႃႈ။ ထူဝ်းမႃးထၢမ်တၢင်းမၢႆၽူင်းၼႃႇ ပေႃးၶႂ်ႈထၢမ် ဢၼ်လွင်ႈပေႇတၢင်ႇၼႃႇ ထူဝ်းမႃးတၢင်းမၢႆၽူင်း 0942901527 ႁႃမႂ်ႇၶႃႈ။ 0645802193 ႁႃမႂ်ႇၶႃႈ။ 0826689535 ဢၼ်ၼႆႉလီၶႃႈ ၸႂ်ႈလႄႈၶႃႈ။ 0629410969 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0824528786 ၸႂ်ႈလႄႈၶႃႈ။ 0930767527 ႁႃမႂ်ႇၶႃႈ။ 0980393336။ ၶႂ်ႈၸႂ်ႉၵေႃႈၸႂ်ႉလႄႈၼႃႇ၊ ပေႃးဝႃႈၽွၼ်းလီၵေႃႈမီးၼမ်။ ၸဝ်ႈၶႃႈ ၵၼ်ႇတေႃးၶႃႈ။ 12 မူင်းၶႂၢႆးယဝ်ႉ 12 မူင်းၶိုင်ႈယဝ်ႉ တိုၵ်ႉငဝ်ႈၼွၼ်းၼေႃႈ။ ၵိၼ်ၵႃႇၾီႇၼိုင်ႈၵွၵ်း ၵိၼ်ၼမ်ႉၼဵင်ႈၼိုင်ႈၵွၵ်း တိုၵ်ႉငဝ်ႈၼွၼ်း။ 094-702-2506 ႁႃမႂ်ႇၶႃႈ။ 061-936-7493 ႁႃမႂ်ႇၶႃႈ။ မၼ်းတွင်ႈဝႆႉၵၼ်ၼႃႇ၊ ဢဝ်ဝႆႉၵၼ်ၼႃႇ၊ ၶၢႆႉဝႆႉၵၼ်ၼႃႇ၊ ၶၢႆႉဝႆႉသုင်သုင်။ ဢူဝ်ႇၶေႇ ဢူဝ်ႇၶေႇ ၼႃႇ။ ယိၼ်းၸူမ်းၶႃႈ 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 ၶွပ်ႈၸႂ်ယႂ်ႇၼမ်ၶႃႈ။ ဢဝ်ၵႃႈၼႆႉၵွၼ်ႇ ဢဝ်ၵႃႈၼႆႉၵွၼ်ႇၶႃႈ။ ၵွႆးႁူပ်ႉၵၼ်ထႅင်ႈၶႃႈ။ မီးၵၢၼ်ၶႃႈ မီးၵၢၼ်ထႅင်ႈၼေႃႈ မီးၵၢၼ်တၢင်ႇမဵဝ်းၶဝ်ႈမႃး ၵေႃႈတေႁဵတ်းၵၢၼ်ၵွၼ်ႇၼႃႇ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ 0991355341 ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးပဵၼ်ၵူၼ်းၸၢႆးၸႂ်ႉလႆႈၶႃႈၼႃႇ ပေႃးပဵၼ်ၵူၼ်းၸၢႆးၸႂ်ႉလႆႈ 065-210-98 ႁႃမႂ်ႇၶႃႈ။ 098-104-338 ႁႃမႂ်ႇၶႃႈ။ 098-452-8358 ၸႂ်ႉလႄႈၶႃႈ။ ၼၢမ်ႇၶႃႈ ၵူၼ်းဝၼ်း ႁဝ်းထုၵ်ႇလီၸႂ်ႉမၢႆၼပ်ႉသင် ၶႅမ်ႉၶႅမ်ႉၶႃႈ ပေႃႈသြႃႇ။ ဢေႃႈၶႃႈ ထၢမ်ၶဝ်ႈမႃးတၢင်းမၢႆၽူင်းၶႃႈၼႃႇ တေတူၺ်းပၼ်ၶႃႈၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၼႃႈၵၢၼ်ၶိုၼ်ႈယႂ်ႇ ႁႂ်ႈၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်းမီးၶမ်းၵၼ် ၼမ်ၼမ်ၵူႈၵေႃႉၵူႈၵူၼ်း ႁႂ်ႈပဵၼ်သထေးလူင်ၵူႈၵေႃႉ။ သႃႇထုၶႃႈ မႂ်ႇသုင်ၶႃႈ။